ပေႃႈလီသထေးၶႃႈ။ ဢေႃႈ။ ဢေႃႈ ပေႃႈလီသထေးၶႃႈ။ ႁမ်ႉ တႆးပေႃႈလဵင်ႉၼၼ်ႉ ၼွင်ႉၵူၼ်းႁၢင်ႈလီဢိူဝ်ႈ သူလုၵ်ႉတီႈလႂ်မႃးၼႄႇ။ ဢေႃႈ ယႃႇပေဝႃႈၸိူင်ႉၼၼ်ၶႃႈ။ ၼွင်ႉတေပဵၼ်ၵူၼ်းၽၢၼ် ၵူၼ်းဝၢၼ်ႈၼွၵ်ႈၵူၺ်း ၼွင်ႉမႃးႁႃၵၢၼ်ၶႃႈဢေႃႈ။ ၸွင်ႇပေႃႈလဵင်ႉသထေးႁဝ်း လူဝ်ႇၵူၼ်းႁဵတ်းၵၢၼ်ၶႃႈ။ ႁဝ်းတႄႉ ၼွင်ႉယႃႇၶဝ် လုၵ်ႉဝၢၼ်ႈၼွၵ်ႈ ၼႃးပၢင်ႇၼႆႉ ၽိူၼ်ၶိူဝ်းၽိူဝ်မႆႉ သိုဝ်ႉမႃးၼႆႉၼႄႇ။ မၼ်းႁဝ်းဝႃႈတႄႉ ဢၼ်ႁဝ်းမႃးတႄႉ ႁဝ်းတႄႉမႃးၵေႃႈ ယွၼ်ႉပိူဝ်ႈၸိူင်ႉၼႆ ႁဝ်းတႄႉ ႁဝ်းဢမ်ႇလူဝ်ႇၵူၼ်းၵိၼ်ၸၢင်ႈၼႃႇ၊ ႁဝ်းလူဝ်ႇၵူၼ်းၵိၼ်တႄႉ ႁဝ်းလူဝ်ႇၵူၼ်းပီႈၸႂ်။ ၸွင်ႇၼွင်ႉယႃႇၶဝ် တႆႈတၢင်း ၸွင်ႇမီးတီႈလိုဝ်ႈ လၢတ်ႈသိုဝ်ႈသိုဝ်ႈ ၸွင်ႇမီးၵေႃႉ ၵိၼ်ၶဝ်ႈႁူမ်ႈမူႇ ယူႇႁိူၼ်းႁူမ်ႈဝၢင်း ၵၢင်ၵျွင်းႁူမ်ႈလူင် သူင်ႇသွမ်းႁူမ်ႈသႃႇ တႃႇၼႁူမ်ႈၽိူၼ်ၼၼ်ႉၼေႃႈ ယိင်းဢိူၺ်း။ ဢလူဝ်း ပေႃႈလဵင်ႉသထေးၼႆႉၵေႃႈ ႁႅင်းပီႈမူတ်းလၢတ်ႈ သင်ၸိူဝ်ႉလႆႈမဵဝ်းမႃးတႄႉ တေၸႂ်ႉမဵဝ်းတွပ်ႇပၼ် တင်းလုၵ်ႈယိင်းမူတ်းတွပ်ႇ တေဝႃႈႁိုဝ်ဢီႈ။ ႁႅင်းမၼ်းပီႈမူတ်းလၢတ်ႈ ပေႃးတၢၼ်ႇၼႆႉၵေႃႈ ဝႃႈ ပေႃးမႃးၵေႃႈ တႃႇလီဢၢႆၵၼ်ၼႃႇၼေႃႈ။ တေတွပ်ႇဝႃႈႁိုဝ်ၵေႃႈ ဝႃႈ သင်ၸိူဝ်ႉလႆႈမဵဝ်းမႃးတႄႉ ၸႂ်ႉမဵဝ်းဢုပ်ႇတၢင်းယဝ်ႉဢႃႈ။ ဢေႃႈ ဢၼ်ပေႃႈလဵင်ႉႁဝ်းဝႃႈ ၸွင်ႇမီးၵူၼ်းၵိၼ်ၶဝ်ႈႁူမ်ႈမူႇ ယူႇႁိူၼ်းႁူမ်ႈႁွင်ႈ ဢၼ်ဝႃႈၼၼ်ႉၼႆႉ မီးၶႃႈဢေႃႈ မီးမဵဝ်းၶႃႈဢေႃႈ။ ၸႂ်ႈဢႃႈ။ ၸႂ်ႈၶႃႈဢေႃႈ။ ၶဝ်ဝႃႈၼၼ်။ ဝႃႈၸိူင်ႉႁိုဝ်ၶႃႈလႃႇ။ ၶဝ်ဝႃႈသူဢိူဝ်ႈ။ ဢေႃႈ ၶႃႈတမ်းပႆႇႁူႉဝႃႈ ၶႂ်ႈမီးၸူႉၼႆ မိူဝ်ႈလဵဝ်ၶႃႈၶႂ်ႈႁဵတ်းၵၢၼ်ႁိူၼ်းၵၢၼ်ယေး ၵၢၼ်ႁႃငိုၼ်းၸွႆႈမဵဝ်းၵူၺ်းၶႃႈဢေႃႈ။ ဝႃႈတႄႉၵေႃႈ ႁဝ်းလႆႈလၢတ်ႈၼႄသူၼေႃႈ၊ ႁဝ်းတႄႉ လွင်ႈၵၢၼ်ႁိူၼ်းၵၢၼ်ယေး ဢၼ်သူၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈပဵၼ်ၵႂႃႇ ၶႂ်ႈယူႇလူၺ်ႈ ၸွမ်းလွင်ႈ မၢၵ်ႈမီးလီပဵၼ်ၼၼ်ႉ ႁဝ်းမီးသဵၼ်ႈတၢင်း တႃႇတေလၢတ်ႈၼႄသူၼႃႇ။ ၵူၺ်းၵႃႈ သူတေယုမ်ႇႁဝ်းလႆႈႁႃႉ ဢမ်ႇယုမ်ႇႁဝ်းလႆႈႁႃႉ။ ဢေႃႈၶႃႈ လၢတ်ႈတူၺ်းၶႃႈလႄႈ ပေႃးၼၼ် ပေႃးဝႃႈၶႃႈၶဝ်ယုမ်ႇလႆႈၼႆၵေႃႈ တေယုမ်ႇ၊ ပေႃးဝႃႈဢမ်ႇယုမ်ႇလႆႈၼႆၵေႃႈ ၶႃႈၶဝ်တေဢမ်ႇယုမ်ႇ။ ယွၼ်ႉပိူဝ်ႈၶႃႈတႄႉ ၶႃႈဢမ်ႇပႆႇယၢမ်ႈၺႃး ပေႃႈလဵင်ႉသထေး မေႃလၢတ်ႈၸိူင်ႉၼႆပွၵ်ႈၶႃႈၼႃႇ။ ဢၼ်ၶႃႈဢမ်ႇႁူႉၵေႃႈ ပေႃႈလဵင်ႉႁဝ်းသွၼ်ပၼ်ၶႃႈဢိတ်းၼိုင်ႈ၊ ၶႃႈတေလႆႈႁွင်ႉပေႃႈလဵင်ႉဢႃႈ တေလႆႈႁွင်ႉဝႃႈႁိုဝ်ၶႃႈ။ ၼၼ်ႉလႄႈ ၼႂ်းၵၢင်ၸႂ်ၼႃႇ ႁဝ်းတႄႉ ၵမ်ႉၸႂ်သူၶႂ်ႈႁွင်ႉဝႆႉၼႃႇ ၼွင်ႉၵူၼ်းႁၢင်ႈလီၶဝ် ႁဝ်းတႄႉ ဢၼ်ဝႃႈ တႃႇတေမႃး သဵၼ်ႈတၢင်းသၢႆတၢင်းသေ မႃးၽႅဝ်ၼႂ်းမဵဝ်း ၼႂ်းဝဵင်းၼႆႉလႄႈ ဢမ်ႇၸႂ်ႈဝႃႈ တႃႇတေမႃးႁႃလုၵ်ႈလဵင်ႉလုၵ်ႈလေႃးၼႃႇ၊ ႁဝ်းတႃႇတေမႃးႁႃၵူၼ်း ၸွႆႈၵိၼ်ၸွႆႈၸၢႆႇ ၸွႆႈႁေႃႈလူတ်ႉႁေႃႈၵႃး ၸွႆႈတီႈၼႃႈႁိူၼ်းတႃယေး ၸွႆႈလုမ်းလႃး ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈမၼ်ႈမၼ်ႈၵိုမ်းၵိုမ်း ႁႂ်ႈလႆႈၽဵင်ႇၽဵင်ႇပဵင်းပဵင်းၼၼ်ႉၼႆ ၸွင်ႇသူတေပဵၼ်လႆႈယူႇႁႃႉ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၼွင်ႉတေႁွင်ႉဝႃႈပီႈၼႆၵေႃႈၶႃႈၼႃႇပီႈ။ မိူၼ်ၸိူင်ႉၼင်ႇၼွင်ႉတႄႉ ပဵၼ်လုၵ်ႈမေးၵူၼ်းၽၢၼ် ႁဵတ်းၵၢၼ် ၵိၼ်ၸၢင်ႈၵိၼ်ငႃႇပိူၼ်ႈ ဝၼ်းလႂ်ဝၼ်းၼၼ်ႉ ဢွၼ်ၵူၺ်းလႄႈၼႆ ပေႃးဝႃႈတေယွၼ်းလႆႈမိူဝ်းယူႇ ၸွမ်းပီႈၶဝ်တႄႉတႄႉ ဢၼ်ဝႃႈၼၼ်ႉၼႆ ၼွင်ႉၶဝ်တႄႉၵေႃႈ ဢမ်ႇတဵမ်ထူၼ်ႈ ဢမ်ႇမီးငိုၼ်းမီးၶမ်း ၸိူင်ႉၼင်ႇပိူၼ်ႈၼႆ ၵူဝ်ပီႈၶဝ်ၶိုၼ်းၼႅင်ၶႃႈဢေႃႈ။ ႁဝ်းတႄႉ ဢၼ်ၼွင်ႉၶဝ်ဝႃႈ ဢမ်ႇမီးငိုၼ်း ဢမ်ႇမီးၶမ်း ဢမ်ႇမီး လွင်ႈဢၼ်ဢုၵ်ႉၸႃႇပိၵ်ႉၸေး ၵူႈလွင်ႈၼၼ်ႉဝႃႈၼၼ်ႉၼႆ တႃႇႁဝ်းတႄႉ ႁဝ်းဢမ်ႇလူဝ်ႇၸိူင်ႉၼၼ်ၼႃႇ၊ ႁဝ်းတႄႉ တဵမ်ထူၼ်ႈလႆႈၵူႈလွင်ႈ တဵမ်ထူၼ်ႈလႆႈၵူႈမဵဝ်းၼႃႇ ၼွင်ႉယိင်းဢိူၺ်းၼႆ။ ႁဝ်းတႄႉ လွင်ႈငိုၼ်းၵေႃႈယဝ်ႉ လွင်ႈၶမ်းၵေႃႈယဝ်ႉ လွင်ႈလူတ်ႉလွင်ႈၵႃး ပဵၼ်သင်ၼႆ ယႃႇပေမႆႈၸႂ်ၼႆ။ ဢၼ်ႁဝ်းလူဝ်ႇတႄႉ ႁဝ်းလူဝ်ႇၵူၼ်းၸွႆႈ ၵၢၼ်ၼႃႈႁိူၼ်း ၸွႆႈပေႃႈၸွႆႈမႄႈႁဝ်းၵေႃႈ သူမႅၼ်ႈၼႃႇ သူဢမ်ႇလူဝ်ႇၸႂ်လဵၵ်ႉ ဢမ်ႇလူဝ်ႇၸႂ်ၼွႆႉ။ ပေႃးဝႃႈသူမႃးႁၵ်ႉၺႃးမႅၼ်ႈႁဝ်းၼႆ သူၸၵ်းပဵၼ်သထေးၵႂႃႇ မိူဝ်ႈလဵဝ်ၵွၼ်ႇၼေႃႈသူ။ ဢေႃႈၶႃႈ ပေႃးၸိူင်ႉၼၼ်တႄႉ မိူဝ်ႈၼႆႉ တင်းၵမ်ႈပေႃးမေႃၵဝ်းမၢဝ်ႇႁေ ၽူႈသိုဝ်ႇမဵဝ်းၵေႃႈ ဢမ်ႇပၼ်ၵဝ်ၶဝ်ႈဝဵင်းဢိတ်းပွၵ်ႈ။ ႁဵတ်းမႃးၺႃး ပေႃႈလဵင်ႉသထေး မေႃလၢတ်ႈ ပေႃးတၼ်းၼႆႉ ၶႃႈၶႂ်ႈယွၼ်းတၢင်းၸႂ်ထႅင်ႈ ၼၢင်းဢိင်ၼၢင်းၸၢမ်ၶဝ် တင်းၼၢင်းမႃးလၢတ်ႈတၢင်ႇၶႃႈဢိတ်းၵၼ်လႄႈ မၢင်ပွၵ်ႈမႃးၵေႃႈ လီဢၢႆ လီဢၢႆထႅဝ်ဝႃႈ ဢေႃႈ ၶီႈမဵဝ်းဢမ်ႇလီလႃႇယူႇတေႃႇ မႃးႁႃၵၢၼ်ဢေႃႈ မႃးႁႃၸူႉႁႃၸူဝ်း ၶီႈမႃးဢုပ်ႇမၢဝ်ႇၼႆႉ တႃႇၵူဝ်မဵဝ်းႁွင်ႉႁွင်ႉႁႆႈႁႆႈ ၶိုၼ်းဝၢင်းလုၵ်ႈထႅင်ႈဢႃႈ တေဝႃႈ ႁိုဝ် ဢီႈသမ်ႉၶႂ်ႈမီးၸူႉၸိူင်ႉပိူၼ်ႈၼေႃႈ ၸူႉၵိူတ်ႇပဵၼ်ၵူၼ်းမႃးတႃႇၼႆႉ ၸူႉဢၼ်ဝႃႈၵေႃႈ ဢမ်ႇပႆႇမီးပွၵ်ႈ ပီႈသၢင်ၶႃႈ သင်ၸိူဝ်ႉဝႃႈ ၼွင်ႉယိင်း တွပ်ႇပၼ်ၶေႃႈၵႂၢမ်းပီႈယဝ်ႉၼႆ ပီႈတေ ပေႉၸႂ်ႁၵ်ႉၼွင်ႉတႄႉတႄႉ ပေႉၸႂ်ဢဝ်ၼွင်ႉတႄႉတႄႉဝႃႈၶႃႈပီႈဢိူၺ်း။ ၶႂ်ႈဝႃႈၼႆယဝ်ႉဝႃႈ မၢင်ပွၵ်ႈမႃးၵေႃႈ တၢင်းယၢမ်ႈဢုပ်ႇမၢဝ်ႇမေႃႈ။ ၼႄသူ ၵူၼ်းၼၼ်ႉၵေႃႈ ႁဝ်းမႄးလၢတ်ႈတေႃႇသူလီလီၼႃႇ။ ဢေႃႈၶႃႈ လၢတ်ႈၶႃႈလႄႈ။ ၼႂ်းႁူဝ်ၸႂ်ၼႃႇ ႁဝ်းတေလၢတ်ႈၼႄသူၼၼ်ႉ သူၸွင်ႇတေယွမ်းႁပ်ႉဢဝ်လႆႈႁႃႉ။ ႁိၶႃႈလႃႇ ႁူဝ်ၸႂ်ပီႈဢေႃႈ ပေႃးမီးၼႂ်းႁူဝ်ၸႂ်ပီႈဢေႃႈ တေႁႂ်ႈၼွင်ႉၵႂႃႇၶွၵ်ႈဢွၵ်ႇမႃး ႁိၶႃႈလႃႇ ဢမ်ႇပဵၼ်လႆႈၶႃႈယူဝ်ႉ။ ပေႃးၼၼ်တႄႉ ၼွင်ႉဢိူၺ်းၼႆ ႁဝ်းဝႃႈ ၽိူဝ်ႇၼွင်ႉဢဝ်ၶေႃႈၵႂၢမ်းဢၼ်ၶီႈၶီႈငဝ်ငဝ်ႁေ လၢတ်ႈတေႃႇပီႈၼၼ်ႉၼႆ ႁဝ်းတႄႉ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈၸိူင်ႉႁိုဝ်ၼႆ ၵဵဝ်ႇၶွင်ႈလွင်ႈတၢင်းတုၵ်ႉၶၶမ်ၸႂ် ဢၼ်သူမီးၼၼ်ႉ ပီႈတႄႉဝႃႈ သူဢမ်ႇတၢပ်ႈလူဝ်ႇလႆႈသူၼ်ၸႂ်ဢႃႈ။ ဢမ်ႇဝႃႈတၢင်းႁိူၼ်းတၢင်းယေး တၢင်းတီႈယူႇတၢင်းသဝ်း သူသိုပ်ႇဝႃႈ လွင်ႈၵိၼ်လွင်ႈၼုင်ႈ တဵမ်ႁႆႈတဵမ်ၼႃး တဵမ်လူတ်ႉတဵမ်ၵႃး တဵမ်တီႈယူႇတီႈသဝ်း တဵမ်လွင်ႈသိုဝ်ႉလွင်ႈၶၢႆ လွင်ႈၵႂႃႇလွင်ႈမႃး ႁဝ်းဢမ်ႇပၼ်သူလႆႈမႆႈၸႂ်သင်သေလွင်ႈ။ ႁဝ်းတႄႉ ႁဝ်းမေႃလၢတ်ႈသိုဝ်ႈသိုဝ်ႈၸိူင်ႉၼႆၵူၺ်းၼႃႇသူၼႃႇ။ ႁဝ်းတႄႉ တႃႇတေလၢတ်ႈဢီႈတီႈလွတ်ႈၸိူင်ႉၼႆ ႁဝ်းဢမ်ႇမေႃၼႆ။ ႁဝ်းတႄႉ ပေႃးဝႃႈသူႁၵ်ႉတႄႉတႄႉ တႄႉၸႂ်ၼႆၵေႃႈ ႁဝ်းတႄႉ တႃႇတေဢဝ်ငိုၼ်းၶမ်းသိုဝ်ႇတၢင်းၵေႃႉႁၵ်ႉမၼ်းတႄႉ တိုၼ်းမၼ်းမႃးတဵမ်ထူင် တိုၼ်းငိုၼ်းတိုၼ်းမႃးတဵမ်ထူင် ၶမ်းတိုၼ်းမႃးတဵမ်ထူင်တႃႇသေႇ ႁဝ်းတိုၼ်းပၼ်သူႁူႉၶူဝ်မႆႈၸႂ် ပေႃးသူပေႉၸႂ်လႆႈၵေႃႈ ႁဝ်းတႄႉ ႁဝ်းဝႃႈၸိူင်ႉၼႆၵေႃႈသူ။ ဢေႃႈၶႃႈ ပေႃးၼၼ်ၵေႃႈ ၼွင်ႉတႄႉ ဢမ်ႇပေႃးမေႃၵႂၢမ်းဢုပ်ႇမႃး ၸီႉၸီႉသေႃးသေႃးၼႆ မေႃၵႂၢမ်းၸွမ်းႁူၺ်ႈၸွမ်းလွႆၼႆ ပီႈဢိူၺ်းၼႆ ပီႈတေႁၵ်ႉၼွင်ႉတႄႉ ပေႉၸႂ်ၼၼ်ႉ ပႂ်ႉထွမ်ႇၵႂၢမ်းၶေႃႈၼိုင်ႈၶႃႈၼႃႈ ပီႈဢိူၺ်း။ လၢတ်ႈလႄႈ လၢတ်ႈလႄႈ ဢမ်ႇပဵၼ်သင်ၼေႃႈ ယိူဝ်ႈၼႃႇ။ ဢၼ်လႂ်တေလႆႈမႃးထွမ်ႇၵႂၢမ်းၶေႃႈၼႆႉၵေႃႈ မႄႈတႄႉ။ ၼႆႉၼႆႉ ပီႈႁဵတ်းၼႃႇႁိုဝ်ႁဵတ်းႁႃႉ ပၢၼ်ဝႃႈလူမ်းၶဝ်ႈ ပီႈမိူဝ်ႈၼႆႉၼွၼ်း ပီႈသူပေႃးမဝ်း ၸၢႆးလဝ်ႈ ပီႈမေႃလိူမ်ႈၵဝ်ႇယွၵ်ႇငႃႈ ဢေႃႈ မိူဝ်ႈဝၼ်းၼႆႉ သူပီႈမႃးမွၵ်ႇ ပၼ်ၼွင်ႉႁဵတ်းၸိူင်ႉမဵဝ်းၼႆၼေႃႈ ပီႈၼေႃႈ။ ၼႆယဝ်ႉ ဢၵျွင်းဝႃႈ ပၢၼ်မႂ်ႇယွၼ်ႉႁူဝ်ၶဝ်ႇ ပၢၼ်ၵဝ်ႇယွၼ်ႉႁူဝ်ၸႂ် ဝႃႈၼႆ။ ဢၵျွင်းဝႃႈ လူတ်ႉမွၼ်းတၢင်းႁၵ်ႉဝႃႈ ၼွင်ႉယိင်းဝၢၼ်ႈၼွၵ်ႈၼႆႉ မိူၼ်ၼႆၼေႃႈ။ ၼႆႉတႄႉ တႄႉၵွၼ်ႇၼႃႇၶႃႈ လူးပီႈၸဝ်ႈ သဵင်ဢွၼ်ႇၼွင်ႉယိင်းၼႆႉ ပီႈဢမ်ႇႁူႉ ၼွင်ႉဢွၼ်ႇပီႈ ပႆႇလႆႈမီးၸူႉၼႃႇ ပီႈၼေႃႈ။ ဢေႃႈ ပီႈမႃးမွၵ်ႇပၼ်ၼွင်ႉ ၽူႈၸဵင်လႅင်သႂ်ႇ ပဵၼ်လုၵ်ႈၽႂ်ပီႈလဝ်ႈ ႁႃးလူး ပီႈၵဝ်ယွၵ်ႇလဵၼ်ႈႁဝ်းယူႇ သူဝႃႈလဵၼ်ႈႁဝ်း။ ၼႆႉတႄႉ တႄႉၵွၼ်ႇၶႃႈ လူးပီႈၸဝ်ႈ မိူဝ်ႈၼႆႉၼွၼ်းပီႈၵႅၼ်ႇၵျေႃႇ